ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 29 ၶႃႈ လိူၼ်ထူၼ်ႈ 12 2025။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ မိူင်းသွၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈၼၼ်ႉ တေလႆႈႁၼ်ဝႃႈ ဝၢႆးသေပၢင်တိုၵ်း 1027 ပွၵ်ႈၵမ်းထီႉ 1 ထိုင်ပွၵ်ႈၵမ်းထီႉ 2 မုၵ်ႉၸုမ်းမွႆးလီပွတ်းႁွင်ႇ သၢမ်ပီႈၼွင်ႉ TNLA ၸုမ်းသိုၵ်းၶႄႇၵူဝ်းၵၢင်ႉ လႄႈ ၸုမ်းသိုၵ်းယၶႅင်ႇၶဝ် ၶဝ်ႈမႃးႁုပ်ႈဢဝ် လႄႈ သိမ်းဢဝ်မိူင်းသွၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈ ၵႂႃႇၵုမ်းၵမ်။ ထိုင်မႃးဝၼ်းမိူဝ်ႈၼႆႉ တေလႆႈဝႃႈ ငဝ်းလၢႆးတီႈဝဵင်းၵုၼ်လူင် မိူင်းသွၼ်လွႆ ၸိုင်ႈတႆးပွတ်းႁွင်ႇ ပၢင်တိုၵ်း 1027 ပွၵ်ႈၵမ်းထီႉ 1 ၸုမ်းသိုၵ်းၶႄႇၵူဝ်းၵၢင်ႉ ႁွင်ႉဢဝ်မူႇပီႈၸုမ်းၼွင်ႉ မိူၼ်ၼင်ႇၸုမ်းသိုၵ်း PDF ယၢင်းလႅင်ၵေႃႈလီ၊ PDF ပဵင်းလိူဝ်ႇ လၢႆမူႇလၢႆၸုမ်း၊ PLA ၶဝ်ၸိူဝ်းၼႆႉ တင်းၼမ်ယဝ်ႉၵေႃႈတင်းလၢႆ လိုပ်ႈတိုၵ်းၸုမ်းသိုၵ်းမွင်ႇမၢၼ်ႈသေလႄႈ ဢွင်ႇပေႉလႆႈဝဵင်းၵုၼ်လူင်။ ထိုင်မႃးယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ ငဝ်းလၢႆးတီႈဝဵင်းၵုၼ်လူင် မိူင်းသွၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ႁွင်ႉဢဝ်လၢဝ်းပၢၼ်ႇၶႄႇ ယွၼ်ႉဝႃႈပဵၼ်ၸၢဝ်းၶႄႇမိူၼ်ၵၼ် ၶိုင်ၶႂ်ႈမႃးၶုတ်းႁႄႈၶုတ်းၶမ်း ၼႂ်းဢွင်ႈတီႈဝဵင်းၵုၼ်လူင် ၶိုင်ၶႂ်ႈလိုပ်ႈလမ်းပႃးၸဝ်ႈၶွင်ၽႅၼ်ႇလိၼ်ၸိုင်ႈတႆး ႁႂ်ႈၶၢႆႉဢွၵ်ႇႁႂ်ႈဝႆးဝႃႈၼႆ။ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၽွၵ်ႈသဵၼ်ႈတႃႈသၢႆတၢင်း ဢဝ်လူတ်ႉမႅၵ်ႉၶူဝ်း ဢမ်ႇၼၼ် လူတ်ႉၶုတ်းလိၼ်သေလႄႈ ၽွၵ်ႈသဵၼ်ႈတၢင်း တႃႇတေၶဝ်ႈမႃးၶုတ်းၶမ်း ဢဝ်ၶွင်ၼႂ်းပိုၼ်ႉတီႈ မိူင်းသွၼ်လွႆ ၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ်ႁႄႈ ဢမ်ႇဝႃႈတေပဵၼ်ၶမ်း ၶွင်တႂ်ႈလိၼ် ၼႂ်းၽႅၼ်ႇလိၼ်မိူင်းတႆးႁဝ်းၶႃႈ။ သိုၵ်းၶႄႇၵူဝ်းၵၢင်ႉ ႁွင်ႉဢဝ်လၢဝ်းပၢၼ်ႇၶႄႇ တႃႇတေၶဝ်ႈမႃးၶုတ်းၶႃႈ ပီႈၼွင်ႉၶႃႈ။ ၵူၺ်းၵႃႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇပၼ်ၶုတ်းလႄႈ သၢၼ်ၶတ်းထဝ်ႈႁႅင်းဝႃႈၼႆ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၶိုင်တႃႇတေၶဝ်ႈမႃးၶုတ်းၶမ်း ႁွင်ႉဢဝ်လၢဝ်းပၢၼ်ႇၶႄႇ မႃးလႄႇတူၺ်းဢွၼ်တၢင်း ယဝ်ႉၵေႃႈတေၶုတ်း ၶိုင်လိုပ်ႈပႃးၵူၼ်းဝၢၼ်ႈ ႁႂ်ႈၶၢႆႉပၢႆႈထႅင်ႈဝႃႈၼႆ။ ပီႈၼွင်ႉၵူၼ်းဝၢၼ်ႈၼႂ်းပိုၼ်ႉတီႈဝဵင်းၵုၼ်လူင်လၢတ်ႈဝႃႈ ႁဝ်းၶႃႈယူႇမႃးၼႂ်းပိုၼ်ႉတီႈ ပီယၢဝ်းယဝ်ႉၵေႃႈၶၢဝ်းႁိုင် ထိုင်မႃးမိူဝ်ႈၼႆႉ သမ်ႉဝႃႈတေလႆႈၶၢႆႉပၢႆႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် တေၶဝ်ႈမႃးၶုတ်းၶမ်း ႁွင်ႉဢဝ်လၢဝ်းပၢၼ်ႇၶႄႇ မႃးလႄႇတူၺ်းယဝ်ႉၵေႃႈတေၶုတ်းၶမ်းဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇႁၼ်လီၸွမ်းလႄႈ ဢမ်ႇၵမ်ႉထႅမ် ယွၼ်ႉဝႃႈတေတုမ်ႉတိူဝ်ႉၽေးသၽႃႇဝ ထိူၼ်ႇၶိူဝ်းပႃႇမႆႉႁဝ်းၶႃႈၵေႃႈ တေထုၵ်ႇယႃႉလူႉလႅဝ်လႄႈ လူႉၵွႆၵႂႃႇ။ လိၼ်သူၼ်ႁႆႈၼႃး ၸႃႉၵႂႃႇၸိူဝ်းၼႆႉၵေႃႈ တေဢမ်ႇမီးဢမ်ႇၶႅမ်ႉယဝ်ႉၶႃႈ ပေႃးၶဝ်မႃးၶုတ်းႁႄႈၶုတ်းၶမ်းၼႂ်းပိုၼ်ႉတီႈ။ ၵူၼ်းမိူင်းသၢၼ်ၶတ်းထဝ်ႈႁႅင်း ဢမ်ႇႁၼ်လီလႄႈ ဢမ်ႇပၼ်ၶုတ်းၶႃႈ ပီႈၼွင်ႉၶႃႈ။ ငဝ်းလၢႆးၼႂ်းပိုၼ်ႉတီႈဝဵင်းၵုၼ်လူင် မိူင်းသွၼ်လွႆ ၸိုင်ႈတႆးပွတ်းႁွင်ႇ မိူင်းသွၼ်လွႆ ၸိုင်ႈတႆးႁဝ်းၶႃႈ တႆးဢမ်ႇလႆႈယူႇ။ ယွၼ်ႉသင် ယွၼ်ႉဝႃႈ မုၵ်ႉၸုမ်းမွႆးလီပွတ်းႁွင်ႇ မီးလၢႆမူႇလၢႆၸုမ်း လႆႈၸႅၵ်ႇလႆႈထႅၵ်ႇလႆႈၽႄလႄႈ ဢဝ်ၵႂႃႇပဵၼ်ပွတ်းပဵၼ်တွၼ်ႈ။ TNLA ဢဝ်ၵႂႃႇၵမ်ႈၽွင်ႈ၊ ဢၢႆႈၶႄႇၵူဝ်းၵၢင်ႉၶဝ် ဢဝ်ၵႂႃႇၵမ်ႈၽွင်ႈ။ မၢင်တီႈၵေႃႈ ယူႇၸွမ်းၵၼ် သၢမ်ပီႈၼွင်ႉ TNLA ၸုမ်းသိုၵ်းၶႄႇၵူဝ်းၵၢင်ႉ လႄႈ ၸုမ်းသိုၵ်းယၶႅင်ႇ မိူၼ်ၼင်ႇတီႈ 105 လၵ်း ဝဵင်းမူႇၸေႊ လႆႈပူၵ်းပၵ်းတပ်ႉၶဝ် ဢဝ်တီႈယူႇဝႆႉၸွမ်းၵၼ် သၢမ်မူႇသၢမ်ၸုမ်း သၢမ်ပီႈၼွင်ႉ။ ၵွပ်ႈၼၼ် ငဝ်းလၢႆးတီႈမိူင်းသွၼ်လွႆ ၸိုင်ႈတႆးပွတ်းႁွင်ႇ တႃႇတေၵတ်းယဵၼ်လႄႈ လွတ်ႈၽေးၶဵၼ်ၼၼ်ႉ ပဵၼ်ၵႂႃႇလႆႈယၢပ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ငဝ်းလၢႆးဝၼ်းမိူဝ်ႈၼႆႉၵေႃႈ ဢမ်ႇပေႃးၶႂ်ႈၶႅမ်ႉၶႃႈ မိူင်းသွၼ်လွႆ ၸိုင်ႈတႆးပွတ်းႁွင်ႇ ယွၼ်ႉဝႃႈ ဢဝ်ပိူၼ်ႈမႃးႁဵတ်းၶုၼ် ဢဝ်ပိူၼ်ႈမႃးႁဵတ်းၶုၼ် ၼမ်ႉတွၼ်းၽွၼ်းလီ တႃႇတႆးႁဝ်းၶႃႈ မီးသင်လႃႇ ဝၼ်းမိူဝ်ႈၼႆႉ ဢမ်ႇမီးသင်ၶႃႈ ပီႈၼွင်ႉၶႃႈ။ မႃးႁႃၼမ်ႉတွၼ်းၽွၼ်းလီ သႂ်ႇမုၵ်ႉၸုမ်းတူဝ်ၸဝ်ႈၵဝ်ႇ တႃႇတေမႃးဢဝ် ၶူဝ်းၶွင်သၽႃႇဝ တႂ်ႈလိၼ် ၼိူဝ်လိၼ် မိူင်းသွၼ်လွႆ ၸိုင်ႈတႆးႁဝ်းၶႃႈၵူၺ်း။ တႂ်ႈလိၼ်သမ်ႉပဵၼ်ႁႄႈပဵၼ်ၶမ်း ၼိူဝ်လိၼ်သမ်ႉပဵၼ်သင်လႃႇ ၵေႃႈပဵၼ်မႆႉၶႃႈ ပီႈၼွင်ႉၶႃႈ။ မႆႉၸိူဝ်းၼႆႉၵေႃႈ ၶဝ်တတ်းၶဝ်ယႃႉသေလႄႈ သူင်ႇၶၢႆၶဝ်ႈမိူင်းၶႄႇ တႃႇတေႁႃၵၢၼ်ၵႃႉၶၢႆလႄႈ ပၢႆးမၢၵ်ႈမီး တႃႇတေႁႃငိုၼ်းသိုဝ်ႉမၢၵ်ႇမႆႉ မၢၵ်ႇမိုဝ်ႉၸိုၼ်းယၢမ်းလႄႈ ၶိူင်ႈယိပ်းၵွင်ႈၵၢင်ႇ တႃႇတေမႃးလိုပ်ႈတိုၵ်းတႆးႁဝ်းၶႃႈ လႄႈ လိုပ်ႈပီႈၼွင်ႉတႆး ၵွပ်ႈၼၼ် မၼ်းလီၸဵပ်းၸႂ်ဝႆႉၶႃႈ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉ။ ပိူၼ်ႈၶဝ်ႈမႃးဢဝ် ယဝ်ႉၵေႃႈ ဢဝ်ၶွင်သၽႃႇဝ မၼ်းတေပဵၼ်ၶွင်တႂ်ႈလိၼ်ၼိူဝ်လိၼ် ၵေႃႈတေဢဝ်ၵႂႃႇသဵင်ႈမူတ်းၶႃႈ။ သင်ႁဝ်းၶႃႈ ဢမ်ႇႁူင်ႁႅၼ်းလႄႈ ဢမ်ႇဢွၼ်ၵၼ်ႁၵ်ႉသႃ ၽိင်ႈငႄႈၽိင်ႈထုင်းလႄႈ ထိူၼ်ႇၶိူဝ်းပႃႇမႆႉ သၽႃႇဝမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈဝဵင်းၵုၼ်လူင် မိူင်းသၼ်လွႆၸိုင်ႈတႆး ပွတ်းႁွင်ႇၶႃႈ။ သိုပ်ႇၼႆႉ ပီႈၼွင်ႉၶႃႈ မႃးတူၺ်းငဝ်းလၢႆးၶၢဝ်ႇၼႃႈသိုၵ်းပၢင်တိုၵ်း တီႈဝဵင်းဝၢၼ်ႈမွၵ်ႇ ဢၼ်ၸုမ်းသိုၵ်းၶၢင် KIA လႄႈ ၸုမ်း PDF ၶဝ်ၵုမ်းၵမ် မိူဝ်ႈပူၼ်ႉမႃး ယၢမ်းလဵဝ် ထုၵ်ႇၺႃးတပ်ႉသိုၵ်းတႆးလႅင် SNA ႁဝ်းၶႃႈ ႁႅၼ်းသိုၵ်းသေလႄႈ လေႃႇတိုၵ်းၵျၢမ်းဝႆႉ ဢမ်ႇဝႃႈတေပဵၼ် တပ်ႉၶိုၵ်ႉတွၼ်း ၶွမ်ႇမၢၼ်ႇတူဝ်ႇၵေႃႈလီ တပ်ႉတူၼ်းၵေႃႈယႃႇ သႂ်ႇလူတ်ႉသႂ်ႇၵႃးသေလႄႈ မႃးတိုၵ်းၸုမ်းသိုၵ်းၶၢင် KIA လႄႈ ၸုမ်း PDF ၶဝ် ဢၼ်ၶဝ်ႈမႃးဢဝ်လႄႈ ယူႇသဝ်းတီႈဝဵင်းဝၢၼ်ႈမွၵ်ႇ။ တပ်ႉသိုၵ်းတႆးလႅင် SNA ႁဵတ်းတႄႉဢဝ်တႄႉ ႁႅင်းသိုၵ်းၼမ်ၵႂႃႇ ၸႂ်ႉတပ်ႉတူၼ်းသေလႄႈ ပွႆႇမၢၵ်ႇယမ်ႈၵျၢမ်းဝႆႉၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းၶၢင် KIA လႄႈ ၸုမ်း PDF ၶဝ် လႆႈထုၵ်ႇတပ်ႉသိုၵ်းတႆးလႅင် SNA ဝႅတ်ႉလွမ်ႉသေလႄႈ လိုပ်ႈတိုၵ်းႁၢဝ်ႈႁႅင်း ႁဵတ်းႁႂ်ႈသိုၵ်းၶၢင် KIA လႄႈ ၸုမ်း PDF ၶဝ် ဢမ်ႇပဵင်းပေႃးၸႂ် ယွၼ်ႉဝႃႈ ၵူဝ်လႆႈသုမ်းဝဵင်းဝၢၼ်ႈမွၵ်ႇသေလႄႈ ဢဝ်ၾႆးၸုတ်ႇၽဝ် လုမ်းမၢင်ဢွင်ႈတီႈ။ လၢႆးႁဵတ်းသၢင်ႈၶဝ်ၵေႃႈ ဢမ်ႇပိူင်ႈသင်ၵၼ်တင်း ၸုမ်းသိုၵ်းလွႆတဢၢင်း TNLA ၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ပဵၼ်မုၵ်ႉၸုမ်းမူၺ်းလီပွတ်းႁွင်ႇမိူၼ်ၵၼ် ပေႃးႁၼ်ဝႃႈတေသုမ်းသိုၵ်းၵေႃႈ ၽဝ်ပႅတ်ႈလုမ်း ၽဝ်ပႅတ်ႈ ႁေႃႇတႄႇလူင်းႁႅမ်း ဢၼ်မီးၸိုဝ်ႈသဵင် ၼႂ်းပိုၼ်ႉတီႈ။ ငဝ်းလၢႆးပၢင်တိုၵ်းၼႃႈသိုၵ်း ဝၼ်းမိူဝ်ႈၼႆႉ တီႈဝဵင်းဝၢၼ်ႈမွၵ်ႇ သဵင်ၵွင်ႈသဵင်မၢၵ်ႇ လင်ပိုင်ႉပၢင်ႉ ပေႃႈမႄႈၵူၼ်းမိူင်းၵေႃႈလႆႈယိၼ်း ယဝ်ႉၵေႃႈႁူႉႁၼ် လွင်ႈဢၼ် KIA လႄႈ PDF ၶဝ် လႆႈဢဝ်ၾႆးၽဝ်ပႅတ်ႈ ႁေႃႇတႄႇလူင်းႁႅမ်းၵေႃႈလီ မိူၼ်ၼင်ႇလုမ်းၸႃႉၵႂႃႇၸိူဝ်းၼႆႉၶႃႈ ပီႈၼွင်ႉၶႃႈ။ ၼႂ်းပိုၼ်ႉတီႈဝဵင်းဝၢၼ်ႈမွၵ်ႇၼၼ်ႉ ပဵၼ်ၼႃႈတီႈၵုမ်းၵမ်ၶွင်တပ်ႉသိုၵ်းတႆးလႅင် SNA ႁဝ်းၶႃႈ ယူႇသဝ်းဝႆႉမႃး ပီယၢဝ်းယဝ်ႉၵေႃႈ ၶၢဝ်းႁိုင် ထိုင်မႃးမိူဝ်ႈလိူၼ်သွင်လိူၼ်ပူၼ်ႉမႃးၼႆႉၵူၺ်းၶႃႈ တီႈသိုၵ်းၶၢင်လႄႈ PDF ၶဝ် ဢဝ်ႁႅင်းသိုၵ်းတင်းၼမ်သေ ၶဝ်ႈလေႃႇ ႁုပ်ႈသိမ်းလႆႈ ၸုမ်းသိုၵ်းမွင်ႇမၢၼ်ႈသေဢမ်ႇၵႃး လိုပ်ႈလမ်းပႃးတပ်ႉသိုၵ်းတႆးလႅင် SNA ပေႃးလႆႈထွႆထွၼ်သိုၵ်းဢွၵ်ႇပိုၼ်ႉတီႈ။ ၵူၺ်းယၢမ်းလဵဝ် တပ်ႉသိုၵ်းတႆးလႅင်ႁဝ်းၶႃႈ ၶွၼ်ႈႁႅင်းသေလႄႈ ၶဝ်ႈမႃးလေႃႇ ၼင်ႇႁိုဝ်ပေႃးတေလႆႈၶိုၼ်းၼႃႈတီႈၵုမ်းၵမ်။ KIA လႄႈ PDF ၶဝ် ဝူၼ်ႉဝႃႈတေဢမ်ႇဢဝ်ႁႅင်းသိုၵ်းသေလႄႈ ၶႅင်ႇတႃႉလႆႈၶႃႈ ပီႈၼွင်ႉၶႃႈ။ လႆႈယႃႉလႆႈၽဝ်ပႅတ်ႈ ဢမ်ႇဝႃႈတေပဵၼ်ႁေႃႇတႄႇလူင်းႁႅမ်းမႃး ဢမ်ႇဝႃႈတေပဵၼ်လုမ်းပွင်ၵၢၼ် ၸႃႉၵႂႃႇၸိူဝ်းၼႆႉ လႆႈၽဝ်ပႅတ်ႈ လၢႆဢွင်ႈတီႈၶႃႈ ၼႂ်းပိုၼ်ႉတီႈဝဵင်းဝၢၼ်ႈမေႃႇ။ ၼႂ်းပိုၼ်ႉတီႈဝဵင်းဝၢၼ်ႈမေႃႇၼႆႉ တေလႆႈဝႃႈပဵၼ်ဢွင်ႈတီႈမီးႁႄႈႁႃယၢပ်ႇၶႃႈ ပီႈၼွင်ႉၶႃႈ။ ၵွမ်ႇပၼီႇၶႄႇၵေႃႈ မႃးပၵ်းသဝ်းယူႇဝႆႉ။ ပၢင်တိုၵ်းဢၼ်ပဵၼ်ယူႇၼႂ်းပိုၼ်ႉတီႈမိူင်းၶႄႇၵေႃႈ ဢမ်ႇၶႂ်ႈႁႂ်ႈပဵၼ် ယွၼ်ႉဝႃႈ ၵူဝ်မၼ်းသုၵ်ႉယုင်ႈပႃးၵွမ်ႇပၼီႇၶႄႇ။ ၵူၺ်းၽၢႆႇသိုၵ်းၶၢင်ၶဝ် ဢမ်ႇထွမ်ႇၶႃႈ ပီႈၼွင်ႉၶႃႈ။ ဢဝ်ႁႅင်းသိုၵ်းသေ ၶဝ်ႈလေႃႇႁုပ်ႈသိမ်းဝႆႉ ဢမ်ႇႁိုင်ဢမ်ႇၼၢၼ်း ၼႂ်းပိုၼ်ႉတီႈဝဵင်းဝၢၼ်ႈမေႃႇ တပ်ႉသိုၵ်းတႆးလႅင် SNA ႁဝ်းၶႃႈ တေၶဝ်ႈမႃးႁုပ်ႈသိမ်း ယဝ်ႉၵေႃႈ ပၵ်းၸွမ်ပိဝ်ၶိုၼ်း ႁႂ်ႈမၼ်းလႆႈ ႁႂ်ႈယူႇလႆႈမိူၼ်ၵဝ်ႇ ၼႃႈတီႈၵဝ်ႇၵူၺ်းၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉၵေႃႈ လႆႈၶတ်းၸႂ်သေလႄႈ ၶဝ်ႈမႃးလေႃႇၵျၢမ်းဝႆႉၶႃႈ။ တပ်ႉသိုၵ်းတႆးလႅင် SNA ႁဝ်းၶႃႈ ႁႅင်းသိုၵ်းၵေႃႈမီးၼမ်ယူႇၶႃႈ ဢမ်ႇငၢႆႈ။ ၵွပ်ႈၼၼ် TNLA ၸုမ်းသိုၵ်းၶၢင် KIA လႄႈ ၸုမ်း PDF ၶဝ် ၸၢင်ႈတေလႆႈပၢႆႈ ၸၢင်ႈတေလႆႈထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈၶႃႈ။ ၼႆႉၵေႃႈပဵၼ်ငဝ်းလၢႆး ပၢင်တိုၵ်းၼႃႈသိုၵ်း တီႈဝဵင်းဝၢၼ်ႈမေႃႇ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈတႃႇလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တႄႇဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။